သုင်ဢူၺ်းၵေႃႉၶႃႈ တင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ႁဝ်းမႃး ဝၼ်းၼႆႉဝၼ်းလႂ်ၼႃႇ ၶုၼ်မေႃ ဝၼ်းသၢတ်ႇၸိၼ်ၶႃႈၼေႃႈ။ ႁဝ်းမႃးႁဵတ်းတၢင်းလူႇ ဢမႃႇဢၵုင်ႇၶႃႈၼေႃႈ။ မိူင်းထႆးၶဝ်ႁွင်ႉ ဢမႃႇဢၵုင်ႇၶႃႈ။ ႁဝ်းမႃးၸွမ်းတူၺ်းၵၼ်ၶႃႈ။ ၼႆႉၵေႃႈပဵၼ်မႄႈလဵင်ႉႁဝ်းၶႃႈၼေႃႈ သွင်ၵေႃႉ မႃးႁဵတ်းၸွမ်းၵၼ်ၶႃႈ။ ၼႆႉၶႃႈ ႁဝ်းမႃးတဵမ် တႃႇတေဝႆႈၸဝ်ႈၶႃႈၼေႃႈ။ ၼႆႉၶႃႈ ပဵၼ်ၶွင်တီႈဢၼ်ႁဝ်းၶႃႈမႃးတဵမ်ဝႆႉ မိူဝ်ႈၵၢင်ၼႂ်ၼႆႉၶႃႈၼေႃႈ။ ၵမ်းမႃး ႁဝ်းၶႃႈတေဝႆႈၶႃႈ။ ၼႆႉၵေႃႈပဵၼ်ရုပ်ႈဢမႃႇဢၵုင်ႇ သမႆ တင်ႈတႄႇၶိတ်ႉမိူဝ်ႈၵၢပ်ႈပၢၼ် ပေႃႈထဝ်ႈမႄႈထဝ်ႈ ပေႃႈပူႇမွၼ်ႇၼၢႆးမွၼ်ႇၶဝ်ၶႃႈၼေႃႈ။ တေပဵၼ်ႁဵတ်းၼႆၶႃႈ။ ပေႃးဝႃႈမိူဝ်ႈၼႆႉပဵၼ်ဝၼ်းသၢတ်ႇၸိၼ် ႁဝ်းၵေႃႈလႆႈမႃး တင်းသျႃႇမႃႉလူင်ႁဝ်းၶႃႈ ၼႆႉၶႃႈ။ တွၼ်ႈၼႆႉၶဝ်ပွၵ်ႈဝႃႈ သူႈသူႈၶႃႈၼေႃႈ။ သွင်ၵေႃႉမႃးႁဵတ်းၵၼ်ၶႃႈ။ ၼႆႉၶႃႈ တေႁႅၼ်းၵပ်းၶဝ်ႈၵပ်းပႃ ၸိူင်ႉၼႆၶႃႈၼေႃႈ။ ပုၼ်ႈတႃႇတေမႃးလူႇမႃးဝႆႈၶႃႈ။ ၼႆႉၶႃႈ ၼႆႉထႅင်ႈပဵၼ်ထႅင်ႈတီႈၼိုင်ႈၶႃႈၼေႃႈ ဝႆႈၸဝ်ႈမႄႈၵုၼ်းဢိၼ်းၶႃႈ။ ၼႆႉၶႃႈ ၼႆႉၵေႃႈပဵၼ်ၼိူဝ်လၢတ်ႈၾႃႉၶႃႈၼေႃႈ တီႈႁိူၼ်းၸဝ်ႈၼၢႆးလႅၼ်ၶႃႈယူႇၶႃႈ။ โอเค ต้นไม้สูงแล้วไม่เห็นวิวอะไรแล้วคุณพวกน้อง ၵပ်းၸဝ်ႈၼၢႆးသွင်ၵေႃႉၶႃႈ မႃးၸွႆႈၵၼ်ႁဵတ်း။ တေမီးၵပ်းၶဝ်ႈၼမ်ၶႃႈၼေႃႈ။ ၵဵဝ်ႇၵႆႇထွတ်ႈ ပူၵႃႇတီႇ ၽတ်းၽၵ်း ၽတ်းၽၵ်းၼႆႉ ႁဝ်းၶႃႈႁဵတ်းၵူၺ်းၶႃႈၼေႃႈ။ ၽတ်းၽၵ်းႁဝ်းႁဵတ်းၵူၺ်း။ ဢၼ်ၼႆႉပဵၼ်တီႈႁဝ်းၶႃႈႁဵတ်းဢဝ်ၵူၺ်း ၵပ်းၼမ်ၶႃႈၼေႃႈ။ ဢူဝ်ႇၶေႇ ၼႆႉၵေႃႈပဵၼ်ႁဝ်းၶႃႈမႃးဝႆႈၶႃႈၼေႃႈ။ ဢူဝ်ႇၶေႇ ပၢႆႉပၢႆႉၶႃႈ။ ไว้ก่อน เดี๋ยวป้าปั่นอะไรกิน ၼႆႉၶႃႈၼေႃႈ ၼႆႉပဵၼ် ဢေႃႈၶႃႈ ၼႆႉၵေႃႈပဵၼ်ၸၢတ်ႈပၢၼ် တီႈဢၼ်ႁဵတ်းၵၼ်မိူင်းပိူၼ်ႈၶႃႈၼေႃႈ။ လင်သေႁဝ်းၶႃႈဝႆႈၸဝ်ႈဝႆႈႁၢင်ႈယဝ်ႉၶႃႈၼေႃႈ ႁဝ်းၶႃႈၵေႃႈတေမႃးႁဵတ်းၵိၼ်ၵၼ်ၸိူင်ႉၼႆၶႃႈ။ ၵႆႇထွတ်ႈၶႃႈ ၵႆႇၶူဝ်ႈၶႃႈၼေႃႈ တီႈပဵၼ်တူဝ်တူဝ် တီႈဢၼ်ႁဝ်းၶႃႈဝႆႈၵႂႃႇမိူဝ်ႈၵႆႈၶႃႈၼေႃႈ။ ႁဝ်းၶႃႈတေမႃးသပ်းသပ်း ယဝ်ႉၵေႃႈၶူဝ်ႈ ယဝ်ႉၵေႃႈတေမႃးၵိၼ်ၵၼ်တင်းသူမ်ႈတမ်ၶႃႈ။ ၼႆႉပဵၼ်ပီႈၼွင်ႉလၢဝ်း ၼႆႉပဵၼ်ပီႈၼွင်ႉထႆးၶႃႈ။ သူၼ်ႇၼႆႉၵေႃႈပဵၼ်ပီႈၼွင်ႉတႆးၶႃႈၼေႃႈ။ ဢမ်ႇမိူၼ်ၵၼ်ၶႃႈ သၢမ်ၵေႃႉသၢမ်ၽႃႇသႃႇၶႃႈ။ ႁဝ်းၶႃႈၵေႃႈတေမႃးၵိၼ်သူမ်ႈတမ်ၶႃႈၼေႃႈ။ သူမ်ႈတမ်ၵႆႇထွတ်ႈၶႃႈ ၵႆႇၶူဝ်ႈ။ မႄႈပႃႈၵူၼ်းထႆးႁဵတ်းလဵင်ႉႁဝ်းၶႃႈၼေႃႈ။ မႃးၵိၼ်ၸွမ်းၵၼ်ၶႃႈ။ อร่อยไหมพี่ดม ลองทักทายกับ ภาษาลาวให้หน่อย สวัสดีภาษาลาวเด้ สวัสดีภาษาลาว ภาษาลาวว่าไง สำบายดี อะไรนะ สำบายดี สำบายดี โอเค ถ้าเป็นภาษาบ้านพี่ ภาษาไทยใหญ่นะ မႂ်ႇသုင်ค่ะ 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 ลองพูดสิ พูดไม่เป็น ป้าพูดเลย မႂ်ႇသုင်ၶႃႈ อยู่ ป้าลองพูดอีกสิ မႂ်ႇသုင်ၶႃႈ ป้ายังพูดเป็นเลย พี่ดมเอา เราพูดไม่เป็น ผ่าน โอ้ ป้าเก่งนี่ สบายดีนะ สบายดี ภาษาลาวค่ะเนาะ ပေႃးတၢင်းလၢဝ်းၶဝ်ဝႃႈสบายดีၼႆၶႃႈၼေႃႈ ပေႃးတၢင်းထႆးတႄႉဝႃႈสวัสดี ၵွႆႈၸိမ်ႉမိူင်းၵႆႇ မၼ်းၵေႃႈၸင်ႇမၵ်ႉၵွႆႈသူတ်းၵေႃႈမီးၼႃႇ။ ၵိၼ်ၵုင်ႈၶႃႈပီႈၼွင်ႉ။ ၶႂ်ႈတေပဵၼ်ၵိၼ်ၵုင်ႈ။ ၵေႃႉၼိုင်ႈ တေပဵၼ်ตีนเป็ดค่ะเนาะ ถ้าเป็นภาษาไทยใหญ่พี่เขาเรียกว่าตีนเป็ด ตีนเป็ด อ๋อ ตีนเป็ดเป็นภาษาไทยแล้ว ตีนเป็ด ตีนเป็ด ถ้าเป็นบ้านพี่เขาจะเรียกว่าตีนเป็ด เว้าสั้นๆ นะ မၼ်းၵေႃႈ ဢဝ်ၵၼ်မီးတၢင်းၼႆႉၵေႃႈၶႃႈၼေႃႈ။ ၸၢတ်ႈပၢၼ်ႁဵတ်းၵၼ် ဢၼ်ၼႆႉမၼ်းၵေႃႈ ဢမ်ႇသႅပ်ႇၼေႃႈ။ ၵေႃႈတဵမ်ၼႂ်းၼႆႉၶႃႈၼေႃႈ။ ပီႈၼွင်ႉလၢဝ်း ပီႈၼွင်ႉထႆး อุบลราชธานี อุบลราชธานี อ๋อ ใช่ไหม ป้าอยู่อุบลราชธานีเหรอ ใช่ อ๋อ แล้วพี่โดม Say hi นกอะไรนะ สะหวันนะเขต โอเค ၼႆႉၶႃႈၼေႃႈ တႆးထုင်ႉပူင်းၶႃႈ ပီႈၼွင်ႉထုင်ႉပူင်းၶႃႈ။ ဢူဝ်ႇၶေႇ ႁဝ်းၸင်ႇၵွႆႈႁူပ်ႉၵၼ်ထႅင်ႈမႂ်ႇၶႃႈ။ ဢွၼ်ၵၼ်ၵိၼ်ၶဝ်ႈ ၵိၼ်ၼမ်ႉ ၵိၼ်ပႃၵွၼ်ႇၶႃႈၼေႃႈ။ ပၢႆႉပၢႆး။ ပၢႆႉပၢႆး။ ပၢႆၵွၼ်ႇ ပၢႆ။